မိူဝ်ႈၼႆႉ ဝၼ်းထီႉ 12 4 လိူၼ် 2025 လိူၼ်ႁႃႈမူၼ်း ဝၼ်းသိၼ်။ မိူဝ်ႈဝႃး ဝၼ်းထီႉ 11 4 လိူၼ် 2025 ၽႅၼ်ႇလိၼ်ဝႆ တီႈဝဵင်းမႆႉထီႇလႃႇထႅင်ႈ။ ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉ လူႇလူတ်ႉၵႃးၼိုင်ႈၵၼ်း ပၼ်ၸဝ်ႈသြႃႇၺႃႇၼေႃး ၼမ်ႉလၼ်ႈ။ လူမ်းလႅင်ႉလူင် ငူင်းၸၢင်ႉ ထူဝ်းၽတ်ႉၶဝ်ႈၵႂႃႇ တီႈၼႂ်းမိူင်းထႆး။ ၵူဝ်ႇရီးယႃးသြႃႇတေႃႇ မႃးလူႇတၢၼ်းၸွႆႈထႅမ် ၵူၼ်းထူပ်းၽေး 150 သႅၼ်။ မိူဝ်ႈၼႆႉ ၵၢင်ၼႂ်ၸဝ်ႉ 7 မူင်းၼၼ်ႉ တီႈၼႂ်းမိူင်းတႆးပွတ်းၸၢၼ်း ဝဵင်းတူၼ်ႈတီး ၾႆးမႆႈႁိူၼ်းပႅၼ်ႇလင်ၼိုင်ႈ လၢႆလၢႆလွင်ႈၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 11 4 လိူၼ် 2025 ၽႅၼ်ႇလိၼ်ဝႆထႅင်ႈ တီႈဝဵင်းမႆႉထီႇလႃႇလႄႈ ႁုၼ်ႇႁၢင်ႈသၢင်ႇသီႈ လူမ်ႉတဵင်ၵူၼ်း။ ယွၼ်းသူး ယႃႇႁႂ်ႈလႆႈပဵၼ်သင်လႄႈ ႁႂ်ႈလွတ်ႈၽေးၶဵၼ်သေၵမ်း။ 14 လိူၼ် 2025 ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈ လူႇတၢၼ်းမင်ႇၵလႃႇပၼ် လူတ်ႉၵႃးၼိုင်ႈၵၼ်း တမ်ႈတီႈၸဝ်ႈသြႃႇၺႃႇၼေႃး ဝဵင်းၼမ်ႉလၼ်ႈၶႃႈဢေႃႈ။ ႁႂ်ႈသႃႇထု ဢၼုမေႃးတၼႃႇ ႁူမ်ၸူမ်းဢဝ်ၽႂ်မၼ်းသေၵမ်း။ ဝၼ်းထီႉ 11 4 လိူၼ် 2025 မိူဝ်ႈဝႃး ယၢမ်းၵၢင်ၼႂ် 11 မူင်းၼၼ်ႉ လူမ်းလႅင်ႉလူင် ငူင်းၸၢင်ႉ ထူဝ်းပတ်ႉၶဝ်ႈ တီႈၼႂ်းမိူင်းထႆး ၸႄႈဝဵင်းၽူးၵႅတ်ႉ ႁႂ်ႈၵူႈၵေႃႉ လွတ်ႈၽေးၶဵၼ် တူဝ်ၸႂ်ၵတ်းယဵၼ်သေၵမ်း။ ဝၼ်းထီႉ 11 4 လိူၼ် 2025 ၵူဝ်ႇရီးယႃးသြႃႇတေႃႇ မႃးၸွႆႈထႅမ်ငိုၼ်း ၵူၼ်းထူပ်းၽေးဢိင်ႇသၼ်ႇ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တီႈၸဝ်ႈသြႃႇလူင် တီႇရၵူႇ ဢသျိၼ်ႇၺႃႇၼိသရႃႉ 150 သႅၼ်တဵမ်တဵမ်။ ယွၼ်းသူးႁႂ်ႈသြႃႇၸဝ်ႈႁဝ်း ယူႇလီသုင်ဝၢၼ် ပွင်ၵၢၼ်သႃႇသၼႃႇၵႂႃႇ မိူဝ်းၼႃႈၶၢဝ်းႁိုင်သေၵမ်း။ မိူဝ်ႈၼႆႉ ဝၼ်းထီႉ 12 4 လိူၼ် 2025 လိူၼ်ႁႃႈမူၼ်း ယၢမ်းၵၢင်ၼႂ် 7 မူင်းၼၼ်ႉ တီႈမိူင်းတႆးပွတ်းၸၢၼ်း ၼႂ်းဝဵင်းလူင်တူၼ်ႈတီး ပွၵ်ႉသူၺ်ႇတွင်ႇ လႅၼ်လိၼ် 14 သဵၼ်ႈတၢင်းသပႄႇ ၾႆးမႆႈႁိူၼ်းပႅၼ်ႇ သွင်ၸၼ်ႉလင်ၼိုင်ႈ။ ၸဝ်ႈႁိူၼ်းတိုၵ်ႉဢွၵ်ႇၶၢဝ်းတၢင်း မီးၵူၼ်းၶၢတ်ႈႁိူၼ်းယူႇဝႆႉၵူၺ်း။ ပဵၼ်ႁိူၼ်းပႅၼ်ႇသွင်ၸၼ်ႉ ၾႆးမႆႈၸၼ်ႉပႃႈၼိူဝ်။ ၸဝ်ႈႁိူၼ်းဢွၵ်ႇၶၢဝ်းတၢင်းၵႂႃႇမိူဝ်ႈဝႃး ၸၼ်ႉတႂ်ႈတႄႉ မီးၵူၼ်းၶၢတ်ႈယူႇသဝ်းဝႆႉယူႇ။ ၸၼ်ႉပႃႈၼိူဝ်တႄႉ ၾႆးမႆႈသဵင်ႈမူတ်း။ ၸၼ်ႉတႂ်ႈတႄႉ ဢမ်ႇပဵၼ်သင်သေတႃႉ ၶူဝ်းၶွင်လႆႈယၢမ်းၼမ်ႉၵႂႃႇသဵင်ႈ။ ၵူၼ်းဢၼ်ၵႂႃႇႁွတ်ႈတီႈႁိမ်းၾႆးမႆႈႁိူၼ်းၼၼ်ႉ လၢတ်ႈၼႄသိုဝ်ႇၶၢဝ်ႇဝႆႉၼင်ႇၼႆ။ ၵွပ်ႈၼၼ်လႄႈ ၶၢဝ်းမႆႈၼႆႉ ႁႂ်ႈဢွၼ်ၵၼ်ၽၢင်ႉသတိ ၽေးၾႆးၽႂ်မၼ်းၵူႈႁိူၼ်းသေၵမ်း။ 11 ဝၼ်း 4 လိူၼ် 2025 ဢမ်ႇမုင်ႈမွင်းသေလႄႈ လႆႈထူပ်းၺႃးၽေးၵိုင်ႉၵၢင်ႉ ၸဝ်ႈသၢင်ႇၺႃႇၼိၵ သၢင်ႇၸွမ်မိူင်း ဢႃႇယု 13 ပီ ၸိုဝ်ႈပေႃႈမႄႈ လုင်းၾေႃးၵႃႉလႄႈ ပႃႈၵေႃႇ ဝၢၼ်ႈပၢင်ၵႂၢႆး ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈ လႆႈလူႉလွၼ်ႇၵႂႃႇလႄႈ ပဵၼ်ဢၼ်လီသေလၢႆ မွင်ၸႂ်ၸွမ်းတႄႉတႄႉ။ ယွၼ်းသူးႁႂ်ႈၸဝ်ႈသၢင်ႇၺႃႇၼိၵႁဝ်း ႁွတ်ႈထိုင်သုၵတိၽုင်ႇတီႈလီ မိူင်းၽီၼိပ်ႉပၢၼ်ႇသေၵမ်း။ ၵျေးၸူးတေႃႇသျိၼ်ႇ ၸႅၵ်ႉၶဝၢႆး သြႃႇတေႃႇ ၸွႆႈထႅမ်သင်ႇၶၸဝ်ႈလႄႈ ပီႈၼွင်ႉၵူၼ်းထူပ်းၽေး ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ 400 သႅၼ်။ သိုဝ်ႉၽႃႇယၢင်ႇမူဝ်းၵႃႇ ဢၼ်ၸႃႉလီဢွၵ်ႇမႃးတီႈၼႂ်းမိူင်းၵျႃႇပၢၼ်ႇၼၼ်ႉ ၸွႆႈထႅမ်လူႇတၢၼ်း 205 ဢၼ် လူႇတၢၼ်းပၼ်ယဝ်ႉၶႃႈ။ ႁႂ်ႈသြႃႇၸဝ်ႈႁဝ်း ယူႇလီသုင်ဝၢၼ် ပွင်ၵၢၼ်သႃႇသၼႃႇၵႂႃႇ ပီယၢဝ်းၶၢဝ်းႁိုင်လႆႈသေၵမ်း။ ၸၢႆးၸိူင်းမၢၼ်ႈ ၵျေႃႇၵျေႃႇပူႇ တၢင်တူဝ်မၼ်းၸၢႆး မိူဝ်းၸွႆႈထႅမ်လူႇတၢၼ်း မိူင်းတႆးပွတ်းၸၢၼ်း ၼႂ်းၼွင်ႁၢႆးယႃႈ ပီႈၼွင်ႉၵူၼ်းထူပ်းၽေးဢိင်ႇသၼ်ႇ ၽႅၼ်ႇလိၼ်ဝႆ 100 သႅၼ်တဵမ်တဵမ်။ ၼင်ႇၵၢင်ၸႂ်ၸဝ်ႈတႃႇၼ ယွၼ်းသူးႁႂ်ႈတဵမ်ထူၼ်ႈမူၼ်ႈၸႂ်သေၵမ်း။ ၵူၼ်းႁဝ်းၼိုင်ႈၵေႃႉၼိုင်ႈၵေႃႉၼႆႉ ယွၼ်ႉသင်လႄႈ ၵူၼ်းတင်းၼမ် ဢွၼ်ၵၼ်ၼပ်ႉယမ်။ ယွၼ်ႉပိူဝ်ႈႁဝ်းမီးၶူဝ်းၶွင်ငိုၼ်းၶမ်းၼမ်ႁႃႉ၊ ဢမ်ႇၼၼ် ယွၼ်ႉပိူဝ်ႈႁဝ်းမီးပိင်ႇၺႃႇယႂ်ႇႁႃႉ၊ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈႁဝ်းၸွႆႈလႆႈထႅမ်လႆႈပိူၼ်ႈႁႃႉ၊ ဢမ်ႇၼၼ် ယွၼ်ႉယႃႇထူးၸၼ်ႉထၢၼ်ႈႁဝ်းသုင်ႁႃႉ၊ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈဢႃႇယုႁဝ်းထဝ်ႈႁႃႉၼႆ ၼႆၵေႃႈ ႁဝ်းထုၵ်ႇလီႁူႉ ၵူႈၼုမ်ႇၵူႈထဝ်ႈ ၵူႈၵေႃႉၵူႈၵူၼ်းယူႇ။ တႄႇဢဝ်ၸဵမ်မိူဝ်ႈၽႅၼ်ႇလိၼ်ဝႆႁႅင်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းမၢၼ်ႈ မိူင်းတႆး ဝၼ်းထီႉ 28 3 လိူၼ် 2025 ဝၼ်းလိူၼ်သီႇလပ်း တေႃႇထိုင်ဝၼ်းထီႉ 12 4 လိူၼ် 2025 ဝၼ်းလိူၼ်ႁႃႈမူၼ်း မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ဢၼ်ၵႆႉၵႆႉလႆႈႁၼ် ၵူၼ်းတင်းၼမ် ဢွၼ်ၵၼ်ယွင်ႈယေႃး ၼမ်ႉၸႂ်လီလႄႈ ၼပ်ႉယမ်တႄႉတႄႉ ဢမ်ႇပေႃးမီးလၢႆၵေႃႉ တီႈတႅၵ်ႈမိူၼ်ၼင်ႇ ၼၢင်းၸိူင်း ၸိုဝ်ႈသဵင်ယႂ်ႇ ႁဵတ်းၵၢၼ်ပရႁိတ လုမ်းလႃးတူၺ်းထိုင် လုၵ်ႈဢွၼ်ႇၽၢၼ်ပေႃႈမႄႈ ၸိုဝ်ႈမၼ်းၼၢင်းႁွင်ႉဝႃႈ ၶၢႆႇၼိဝ်းဝေႇ။ ၽႂ်ၽႂ်ၵေႃႈ တေဢွၼ်ၵၼ်ယၢမ်ႈႁၼ်မၼ်းၼၢင်းလႄႈ ဢမ်ႇႁူႉၸၵ်းၸိုဝ်ႈသဵင်မၼ်းၼၢင်း ၵူႈၵေႃႉယူႇ။ မၼ်းၼၢင်းၼႆႉ ၸွႆႈထႅမ်တင်းယႂ်ႇတင်းၼမ် ၸွႆႈထႅမ်ပီႈၼွင်ႉထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ဢမ်ႇၵႃး ၵိုၵ်းပႃးၼႂ်းမိူင်းတႆး လၢႆလၢႆတီႈ။ ၵူၼ်းႁၼ်လီတီႈၼိူဝ်မၼ်းၼၢင်းၵေႃႈ မီးတင်းယႂ်ႇတင်းၼမ်။ ၵူၼ်းဢၼ်ဢမ်ႇႁၼ်လီတီႈၼိူဝ်မၼ်းၼၢင်းၵေႃႈမီး။ တီႈၼႆႈ ၵႂႃႇၶုၵ်းၸႂ်လႆႈၵႂၢမ်းတႆးႁဝ်းၶေႃႈၼိုင်ႈ တူၼ်ႈမႆႉသုင်ၵေႃႈ တိုၼ်းၺႃးလူမ်းပဝ်ႇယဝ်ႉ ၼႆၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးမီးၸိုဝ်ႈမီးသဵင် ၸိုဝ်ႈသဵင်လိုဝ်းလင်မႃးၼႆ ၵူၼ်းၶႂ်ႈယႃႉၶႂ်ႈၵဝ်း ၵူၼ်းဢၼ်ၶႂ်ႈသႄႇၶႂ်ႈတမ်း ၵူၼ်းဢၼ်ၶႂ်ႈသႄႉသွမ်းၶႃႉၶၢႆ ၸိူဝ်းၼၼ်ႉၼႆၵေႃႈ မၼ်းမီးႁွမ်းၸွမ်းမႃးၵမ်းလဵဝ်။ ပိူၼ်ႈၶႂ်ႈဝႃႈသင်ဝႃႈ ပိူၼ်ႈၶႂ်ႈသႄႉၼႄးသင်သႄႉၼႄး ၵၢၼ်ဢၼ်မၼ်းၼၢင်းလူဝ်ႇႁဵတ်းလူဝ်ႇၸွႆႈထႅမ်ၼၼ်ႉတႄႉ မၼ်းၼၢင်းၶတ်းၸႂ် ဢမ်ႇယွၼ်ႇဢမ်ႇယိုတ်း ဢမ်ႇၵိုတ်းဢမ်ႇလိုဝ်ႈသေလႄႈ ၸွႆႈထႅမ်ႁႂ်ႈပေႃးထိုင်တီႈထိုင်ဢွင်ႇ။ လွင်ႈသႄႉၼႄးလႄႈ လွင်ႈယဝ်ႉဢၢမ်းၼႆႉ ၽႂ်ၵေႃႈတေဢမ်ႇလွတ်ႈလႆႈသေၵေႃႉ။ လိူဝ်သေဝႃႈ မေႃႁပ်ႉၶၢမ်ႇလႄႈ ဢမ်ႇမေႃႁပ်ႉၶၢမ်ႇဢဝ်ၵူၺ်း လေႃးၵထမ်ႇပႅတ်ႇပိူင် ဢမ်ႇမီးၵေႃႉလႂ်ၽႂ်လွတ်ႈလႆႈလႃးလႃး။ ပေႃးထူပ်းၺႃး လူဝ်ႇမေႃဝႆႉၸႂ်လီလီလႄႈ လူဝ်ႇမေႃဢဝ်သွင်ႇၸႂ်ႁဝ်းလီလီ။ ပေႃးဢမ်ႇမေႃဝႆႉၸႂ်လႄႈ ဢမ်ႇမေႃဢဝ်သွင်ႇၸႂ်လီလီၵေႃႈ ႁူႉတေႃႇတေၸၢင်ႈမေႃၽိတ်းၽႅၵ်ႇ တႅၵ်ႇၸတ်းၵၼ်ယူႇဢမ်ႇႁၢင်ႉ။ ၵွပ်ႈပိူဝ်ႈၼႆလႄႈ တီႈၼႆႈၵႂႃႇၶုၵ်းၸႂ်လႆႈ ဢပုမ်ႇထမ်ႇမဢၼ်ၼိုင်ႈၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းတင်းလၢႆတေၼပ်ႉယမ်ၼၼ်ႉ မၼ်းၸဝ်ႈၶႂ်ႈႁူႉလႄႈ တၢင်တူဝ်မၼ်း ႁဵတ်းတူၺ်းၸၢမ်းတူၺ်းၼႆၶႃႈ။ မိူဝ်ႈၼၼ်ႉ တီႈၼႂ်းမိူင်းပႃႇရႃႇၼသီႇ ပၢၼ်ၶုၼ်ႁေႃၶမ်း ပဵၼ်ပတၢတ်ႈ ဢုပ်ႉပိူင်ႇၽွင်းငမ်း ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ ဝၢၼ်ႈသႃႇမိူင်းလီ ၶုၼ်ၵေႃႈယူႇၸွမ်းသိၼ် ၵိၼ်ၸွမ်းထမ်း ဝၢၼ်ႈႁိူင်းမိူင်းသႂ် ၽႂ်ၵေႃႈမူၼ်ႈ။ မိူဝ်ႈၼၼ်ႉ ၼေႃႇၶမ်းၽြႃးလွင်းႁဝ်း မႃးပဵၼ်ပရေႃးႁိတ်ႈ ယူႇသဝ်းဝႆႉယူႇတီႈၼႂ်းႁေႃ ပဵၼ်ၽူႈၵိူဝ်းၵုမ်လူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ငိုၼ်းၶမ်းၵေႃႈမၼ်းမီးၼမ် ပိင်ႇၺႃႇတၢင်းၵတ်ႉၶႅၼ်ႇၵေႃႈတဵမ်ထူၼ်ႈ ၸၼ်ႉယႃႇထူးၵေႃႈ သမ်ႉပဵၼ်ပရေႃးႁိတ်ႈ ပဵၼ်ဢမၢတ်ႈလူင် ပဵၼ်ၶုၼ်ၽွင်းမိူင်းလူင် တီႈၼႂ်းဝဵင်းပႃႇရႃႇၼသီႇၼၼ်ႉဢၼ်ၼိုင်ႈ။ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၵူၼ်းမေႃဝူၼ်ႉ ဢေႃႈ ၵဝ်ၼႆႉ ၸၢတ်ႈၼႆႉလႆႈမႃးပဵၼ်ၵူၼ်း ဢမ်ႇတူၵ်းတႅမ်ႇ။ ၵၢၼ်ၶုၼ်ၵဝ်ၵေႃႈ သမ်ႉပဵၼ်ၵၢၼ်ၶုၼ်ၽွင်းမိူင်း ပဵၼ်ၽူႈၵႅမ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေလႄႈ ပဵၼ်ၽူႈၵိူဝ်းၵုမ်လီ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႉၼိုင်ႈ။ ပိူၼ်ႈၵေႃႈၼပ်ႉယမ်ၵဝ် မိူၼ်ၼင်ႇပိူၼ်ႈၼပ်ႉယမ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မၢင်တီႈမၢင်တီႈၼႆႉ ပိူၼ်ႈယင်းၼပ်ႉယမ်ၵဝ် လိူဝ်သေၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵွၼ်ႇဢိူဝ်ႈၼႆ။ ပိူၼ်ႈၼပ်ႉယမ်ၵဝ်ၼႆႉ ယွၼ်ႉပိူဝ်ႈဢီႈသင်ႁွႆႈၼႆ ၼေႃႇလွင်းၽြႃးပဵၼ်ၸဝ်ႈ ၶႂ်ႈၶိုၼ်းထတ်းသၢင်တူၺ်းၶိုၼ်းတူဝ်မၼ်း။ ၵူၼ်းႁဝ်းၵူႈၵေႃႉၵေႃႉၵေႃႈ လူဝ်ႇၶိုၼ်းထတ်းသၢင်တူၺ်းတူဝ်ၸဝ်ႈၵဝ်ႇ။ ပိူၼ်ႈၼပ်ႉယမ်ၸဝ်ႈၵဝ်ႇၼႆႉ ပိူၼ်ႈၼပ်ႉယမ်သင်ၼႆ ၸိူင်ႉၼင်ႇၼေႃႇၶမ်းၽြႃးလွင်းႁဝ်း ဝူၼ်ႉၶိုၼ်းတူၺ်းတူဝ်ၸဝ်ႈၵဝ်ႇၼၼ်ႉ ၵွပ်ႈသင်လႄႈ ပိူၼ်ႈၼပ်ႉယမ်ၵဝ်ၼႆ ပိူၼ်ႈၼပ်ႉယမ် ၵွပ်ႈပိူဝ်ႈဢႃႇယုဢသၢၵ်ႈၵဝ်ယႂ်ႇႁိုဝ် ပိူၼ်ႈၼပ်ႉယမ်ၵဝ်ၼႆ။ ၵွပ်ႈပိူဝ်ႈၵဝ်မီးငိုၼ်းၶမ်းလႄႈ ပိူၼ်ႈၼပ်ႉယမ်ၵဝ်ႁႃႉ။ ဢမ်ႇၼၼ်လႄႈ ၵွပ်ႈပိူဝ်ႈၵဝ်မီးၺၢၼ်ႇပိင်ႇၺႃႇယႂ်ႇသေလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်။ ၵွပ်ႈပိူဝ်ႈသီႇလသိၼ်ထမ်းသေလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်။ ၵဝ်ပေႉၶႂ်ႈႁူႉ ၵႂႃႇႁႃၸွပ်ႇတူၺ်းထၢမ်တူၺ်းတီႈလႂ်ၵေႃႈ ဢမ်ႇမီးၵေႃႉလႂ်တႅပ်းတတ်းပၼ်မၼ်းလႆႈ။ ၽႂ်ၽႂ်ၵေႃႈ ဢမ်ႇမေႃတႅပ်းတတ်းပၼ်မၼ်း။ လွင်းၽြႃးပဵၼ်ၸဝ်ႈၸင်ႇဝႃႈ ၵဝ်တေၸၢမ်းတူၺ်းႁင်းၵူၺ်းၵဝ်ၵေႃႈ ၼႆၼေႃႇလွင်းၽြႃးပဵၼ်ၸဝ်ႈၸုၼ်ႉတူၺ်း ၶႂ်ႈႁူႉဝႃႈ ဢေႃႈ ၶႂ်ႈႁူႉၼိုင်ႈဢၼ်ၼႆႉ ႁူႉၵႃႈလူဝ်ႇလႆႈၸုၼ်ႉတူၺ်း၊ ပေႃးဢမ်ႇၸုၼ်ႉတူၺ်း မၼ်းတေဢမ်ႇႁူႉလႆႈဢၼ်မၢၼ်ႇမႅၼ်ႈမၼ်း။ ထိုင်ၼင်ႇဝၼ်းၼိုင်ႈမႃး ၼေႃႇလွင်းၽြႃးပဵၼ်ၸဝ်ႈ ပူႇဢမၢတ်ႈၼႆႉ လူင်းႁေႃ တေပွၵ်ႈမိူဝ်းတီႈႁိူၼ်းတီႈမၼ်း။ ပေႃးလူင်းႁေႃမႃးသေ တေဢွၵ်ႇဝၢင်းၽၵ်းတူႁေႃၼၼ်ႉ မီးမႄႈထဝ်ႈၵေႃႉၼိုင်ႈ ၶၢႆဝႆႉတၢင်းၶၢႆ။ ၼႂ်းတၢင်းၶၢႆမၼ်းၼၼ်ႉ ပႃးသင်လၢႆလၢႆၵူၺ်း။ သၢၼ်ထူဝ်ႇၵေႃႈပႃး၊ သၢၼ်ငႃးၵေႃႈပႃး၊ သၢၼ်ထူဝ်ႇၼဝ်ႈၵေႃႈပႃး၊ မၼ်းၶၢႆတမ်းပၢႆးဝႆႉ။ ၼေႃႇလွင်းၽြႃးပဵၼ်ၸဝ်ႈ လဵပ်ႈၵႂႃႇႁိမ်းမႄႈထဝ်ႈ ဢၼ်ၶၢႆႁိမ်းၽၵ်းတူႁေႃၼၼ်ႉၵေႃႈ ၼေႃႇလွင်းၽြႃးပဵၼ်ၸဝ်ႈ ဝၵ်ႉဢဝ်ငႃးၵမ်ၼိုင်ႈ ဢမ်ႇလၢတ်ႈၸဝ်ႈမၼ်းသေလႄႈ ဝၵ်ႉဢဝ်ၵႂႃႇငႃးၵမ်ၼိုင်ႈ။ မႄႈထဝ်ႈၼၼ်ႉၵေႃႈ တၼ်းႁၼ်မိူဝ်ႈမၼ်းဝၵ်ႉဢဝ်ၵႂႃႇယူႇ။ မႄႈထဝ်ႈဝႃႈ ႁိူဝ်ႉ ပူႇဢမၢတ်ႈ ႁဵတ်းသင်လႃႇၼၼ်ႉဢေႈ၊ မႃးဝၵ်ႉဢဝ်ငႃးႁဝ်းၵႂႃႇ၊ လၢတ်ႈၵေႃႈဢမ်ႇလၢတ်ႈသင်ႁင်းႁဝ်း။ ဢေႃႈ တိူင်းမၼ်းလႄႈ ပူႇဢမၢတ်ႈ ၽူႈမီးပိင်ႇၺႃႇသီႇလူင် ၽူႈၵိူဝ်းၵုမ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ၼေႃႈ။ မၼ်းတေဢဝ်ၵႂႃႇသႂ်ႇၶဝ်ႈမုၼ်းၶဝ်ႈပွင်းဢွၼ်ႇမၼ်းႁိုဝ်၊ ဢမ်ႇၼၼ်ၵေႃႈ တေၵႂႃႇသႂ်ႇၼႂ်းၼဵင်ႈၵူဝ်ႈမၼ်းႁိုဝ်။ တိူင်းမၼ်းလႄႈ တိူင်းမၼ်းလႃႈ။ ဢဝ်ၵႂႃႇပွၵ်ႈၼိုင်ႈ မႄႈထဝ်ႈၼႆႉ ဝၢင်းၶႂၢင်ႉပၼ်။ ဢဝ်ၵႂႃႇၼိုင်ႈပွၵ်ႈၼိုင်ႈလႂ်တႄႉ တိူင်းမၼ်းလႄႈ။ မၼ်းလူဝ်ႇတႄႉလႄႈ မၼ်းဢမ်ႇလၢတ်ႈသေဢဝ်ၵႂႃႇၵေႃႈ ၶႂ်ႈယဝ်ႉမၼ်းလႃႈ။ ယမ်ၵုင်ႇၵျေးၸူး ပေႃႈထဝ်ႈဢမၢတ်ႈလူင်ၼႆႉ မႄႈထဝ်ႈၵေႃႈဢမ်ႇဝႃႈသင်။ ႁဵတ်းၼၼ်သေလႄႈ ထိုင်မႃးထႅင်ႈဝၼ်းထီႉသွင် ၼေႃႇလွင်းၽြႃးပဵၼ်ၸဝ်ႈ ၶိုၼ်ႈႁေႃယဝ်ႉ လူင်းပၢင်ၵုမ်ယဝ်ႉၵေႃႈ လူင်းမႃးတီႈႁေႃ ဝၵ်ႉဢဝ်ၵႂႃႇထႅင်ႈငႃးၵမ်ၼိုင်ႈ ပွၵ်ႈၵမ်းသွင်။ ၵမ်းၼၼ်ႉ မႄႈထဝ်ႈၸင်ႇဝႃႈ ဢမ်ႇၸႂ်ႈလၢႆးမၼ်းယဝ်ႉယူဝ်ႉဝႃႈ သမ်ႇသယႃႉၼႆႉဢွၵ်ႇမႃး ၸႂ်ၼႆႉထၢင်ႇပိူင်ႈမႃးယဝ်ႉ။ မႄႈထဝ်ႈၼႆႉ မၼ်းဢမ်ႇယူႇလႆႈႁင်းၵူၺ်းမၼ်း။ မိူဝ်ႈဝႃးတႄႉ မၼ်းဢမ်ႇလၢတ်ႈၽႂ်၊ မိူဝ်ႈၼႆႉတႄႉ မၼ်းဢမ်ႇယဵၼ်လႆႈယဝ်ႉ။ ၼႄႉၼႄႉ သူႁၼ်ယူႇႁႃႉၼႆႉ တူၺ်းလူး ၶိင်းဢမၢတ်ႈလူင်ၼႆႉ ဝၵ်ႉဢဝ်ငႃးၵဝ်ၵႂႃႇၼႆႉ ဢမ်ႇၸႂ်ႈမိူဝ်ႈၼႆႉၵူၺ်း၊ မိူဝ်ႈဝႃးၵေႃႈဢဝ်ၼႆ။ ၵူၼ်းႁိမ်းႁွမ်းၼၼ်ႉၸင်ႇဝႃႈ ၸႂ်ႈတႄႉယူႇႁႃႉသူ။ ငႃးဢွၼ်ႇဢိတ်းၼိုင်ႈၵူၺ်းလူး၊ ပွႆႇႁႂ်ႈမၼ်းဢဝ်ၵႂႃႇလႄႈ။ မႄႈထဝ်ႈၸင်ႇဝႃႈ ဢမ်ႇၸႂ်ႈဢိတ်းၼိုင်ႈယဝ်ႉ၊ သွင်ပွၵ်ႈသွင်ၵမ်းယဝ်ႉ။ ပေႃးဢမ်ႇလၢတ်ႈၸဝ်ႈပိူၼ်ႈသေဢဝ်ၼႆႉ မိူၼ်ၵၼ်တင်းလၵ်ႉဢိူဝ်ႈ။ ပေႃးၸဝ်ႈပိူၼ်ႈဢမ်ႇၶႂၢင်းပၼ်သေႁဝ်းဢဝ်ၼႆႉ မိူၼ်ၵၼ်တင်းလၵ်ႉၶူဝ်းၶွင်ပိူၼ်ႈယဝ်ႉ။ တေဢဝ်သင်ၵေႃႈယဝ်ႉ ႁဝ်းလူဝ်ႇယွၼ်းၸဝ်ႈမၼ်းဢွၼ်တၢင်း။ ပေႃးၸဝ်ႈမၼ်းၶႂၢင်းပၼ်ၼႆတႄႉ ဢမ်ႇၸႂ်ႈႁဝ်းလၵ်ႉဢဝ်။ ဢၼ်ၼႆႉမၼ်းဢမ်ႇလၢတ်ႈသေဢဝ်ၵႂႃႇၼႆႉ ပဵၼ်လၵ်ႉၵူၺ်းဢိူဝ်ႈ။ ပိူၼ်ႈၵေႃႈဝႃႈ ဢိူဝ်ႈ ၸႂ်ႈတႄႉၼေႃႈ။ ပႂ်ႉတူၺ်းထႅင်ႈဢိတ်းၼိုင်ႈၵွၼ်ႇလႄႈ ထိုင်မႃးထႅင်ႈဝၼ်းထူၼ်ႈသၢမ် ၼေႃႇလွင်းၽြႃးပဵၼ်ၸဝ်ႈႁဝ်းလူင်းႁေႃမႃး ဝၵ်ႉဢဝ်ထႅင်ႈငႃးၵမ်ၼိုင်ႈ။ ပွၵ်ႈၵမ်းသၢမ်ၼႆႉ မႄႈထဝ်ႈၼႆႉၵေႃႈ ဢမ်ႇယဵၼ်လႆႈသေ ႁွင်ႉသႅၼ်ႇပၢဝ်ႇႁႅင်းႁႅင်း ပၢဝ်ႇဝႃႈ ၽူႈလၵ်ႉ ၽူႈလၵ်ႉ။ ပေႃးဝႃႈငိၼ်းၶၢဝ်ႇၽူႈလၵ်ႉၼႆၵေႃႈ ၵူၼ်းၼႆႉၵေႃႈလႅၼ်ႈမႃး ၵၢတ်ႇၵေႃႈတေၵိုၼ်း တေၺႃးဝၼ်းၵၢတ်ႇႁိုဝ်ၵေႃႈဢမ်ႇႁူႉ။ ၵူၼ်းၵေႃႈၵိုၼ်း ၼမ်ဝႃႈၼမ်။ မႄႈထဝ်ႈပၢဝ်ႇဝႃႈ ၽူႈလၵ်ႉ ၽူႈလၵ်ႉၼႆၵေႃႈ ၵူၼ်းတင်းၼမ် ဢွၼ်ၵၼ်လႅၼ်ႈမႃး မီးလႂ်လႃႇ ၽူႈလၵ်ႉ။ မႄႈထဝ်ႈၵေႃႈဝႃႈ ၼႆႉၼႆႉ ၶိင်းပူႇဢမၢတ်ႈၼႆႉဢိူဝ်ႈ လၵ်ႉငႃးၵဝ် မိူဝ်ႈသိုၼ်းၵေႃႈလၵ်ႉ မိူဝ်ႈဝႃးၵေႃႈဢဝ် မိူဝ်ႈၼႆႉၵေႃႈသမ်ႉလၵ်ႉထႅင်ႈ ဝၵ်ႉဢဝ်ငႃးၵဝ်ၼႆႉ သၢမ်ပွၵ်ႈသၢမ်ၵမ်းယဝ်ႉဢိူဝ်ႈ။ ပေႃးဢမ်ႇလၢတ်ႈၵၼ်သေဢဝ်ၼႆႉ ပဵၼ်ၽူႈလၵ်ႉၵူၺ်းလူး။ ၵူၼ်းႁဝ်းၼႆႉ ပေႃးဝႃႈပဵၼ်ၽူႈလၵ်ႉၼႆ ၵမ်ႈၼမ်ၼမ် ပိူၼ်ႈၶႂ်ႈၶျႃႉသူးမၼ်းၼႃႇၼႆ။ မႂ်းလၵ်ႉႁဵတ်းသင်လႃႇၼႆ တၢမ်မိုဝ်းႁႆႈ ၵမ်ႈၽွင်ႈဢဝ်တိၼ်ႁမ်းပၼ် မၢင်ၵေႃႉထုပ်ႉ မၢင်ၵေႃႉတႅၼ်း။ ပေႃးၽူႈလၵ်ႉဢၼ်ဝႃႈၼႆႉ ဢလူဝ်း ပိူၼ်ႈၸူမ်းသၵ်ႉၼႃႇၼႃႇ၊ ၵဝ်ၵေႃႈသၵ်ႉ မႂ်းၵေႃႈသၵ်ႉ ပေႃးဝႃႈပဵၼ်ၽူႈလၵ်ႉၼႆႉ ၼႃႈလဵၵ်ႉၵျႃႉ။ ၼေႃႇလွင်းၽြႃးပဵၼ်ၸဝ်ႈၼႆႉၵေႃႈ ႁဵတ်းၼႆယဝ်ႉ။ ၵဝ်ႁႅမ်မႂ်းပေႃႉဢိူဝ်ႈ၊ ၵမ်ႈၽွင်ႈဝႃႈ ဢီးလူၵူၼ်းထဝ်ႈဢိူဝ်ႈ ယႃႇပေႁႅမ်၊ ၵမ်ႈၽွင်ႈၵေႃႈမႃးၶႄ မၼ်းပဵၼ်ပူႇဢမၢတ်ႈဢိူဝ်ႈၼႆ သူႁႅမ်ႁဵတ်းသင်လႃႇ။ ၵူၼ်းတင်းလၢႆၸင်ႇဢွၼ်ၵၼ်ဝႃႈ ပေႃးမၼ်းလၵ်ႉတႄႉ ႁမ်းတိၵ်းတိၵ်းယဝ်ႉႁဝ်းတႄႉ ဢမ်ႇဝႆႉပူႇဢမၢတ်ႈ ပူႇဢမိတ်ႈသင် မၢင်တိၵ်းတိၵ်းယဝ်ႉႁဝ်းတႄႉ မၢင်ၵေႃႉႁၵ်ႉ မၢင်ၵေႃႉၸင်း ၵမ်ႈၽွင်ႈၶႂ်ႈတၢပ်ႇၸဵမ်မိူဝ်ႈလႂ်လႂ်ၼၼ်ႉၼႃႇ။ ၵမ်းၼႆႉ ၺွပ်းဢဝ်ပူႇဢမၢတ်ႈသေ ၵႂႃႇသူင်ႇတီႈၼႃႈႁၢင်ႈၼႂ်းႁေႃ။ ၵူၼ်းၵေႃႈၸွမ်းမိူဝ်းပဵၼ်ၽုင် ႁဝ်းၺွပ်းၽူႈလၵ်ႉမႃးၶႃႈဢေႃႈ ၸဝ်ႈႁဝ်း။ ၵမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸင်ႇဝႃႈ ၽူႈလၵ်ႉၵႃႈလႂ်ဢေႃႈ ၼႂ်းမိူင်းၵဝ်ၼႆႉ ပေႃးလၵ်ႉၵေႃႈ လူဝ်ႇလႆႈတႅပ်းမိုဝ်းမၼ်းယဝ်ႉဢေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ပူင်ဢမိင်ႉဝႆႉၼင်ႇၼႆ။ ဢေႃႈ ၼႆၶႃႈယဝ်ႉ ပဵၼ်ၽူႈလၵ်ႉၸဝ်ႈႁဝ်း။ ၽိူဝ်ႇဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဝၢႆႇတူၺ်းမႃးၼႆ ပဵၼ်ပူႇဢမၢတ်ႈလူင်ၵူၺ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸင်ႇဝႃႈ ပူႇဢမၢတ်ႈ မႂ်းၵႂႃႇႁဵတ်းသင်မႃးလႃႇၼႆ။ ဢမၢတ်ႈၵေႃႈၸင်ႇဝႃႈ ဢေႃႈ ၸိူဝ်ႉၼင်ႇပိူၼ်ႈဝႃႈၼၼ်ႉၶႃႈဢေႃႈၸဝ်ႈ၊ ၶႃႈလႆႈလၵ်ႉဢဝ်ငႃးမႄႈထဝ်ႈသၢမ်ၵမ်ဢေႃႈ။ မႂ်းသမ်ႉၵႂႃႇလၵ်ႉဢဝ်ႁဵတ်းသင်လႃႇ ၶိင်းဢမၢတ်ႈလူင်ဢိူၺ်း။ တေဝႃႈမႂ်းဢမ်ႇမီးၵေႃႈဢမ်ႇၸႂ်ႈ၊ ငႃးမႂ်းပေႃးတေဢမ်ႇယွင်ႈတဵမ်ယေး၊ တေဝႃႈမႂ်းဢမ်ႇမီးငိုၼ်းၶမ်းၼႆၵေႃႈဢမ်ႇၸႂ်ႈ၊ မႂ်းၵႂႃႇလၵ်ႉႁဵတ်းသင်ၼေႃႈ။ တၢင်ႇႁူဝ်တီႈၶႃႈၸဝ်ႈ၊ ၶႃႈႁဝ်းၶႂ်ႈႁူႉပၼ်ႁႃလွင်ႈၼိုင်ႈလႄႈ ၶႃႈႁဵတ်းတူဝ်ထူပ်းၶႃႈဢေႃႈ။ ၶုၼ်ႁေႃၶမ်းၸင်ႇထၢမ်ဝႃႈ မီးလွင်ႈၸိူင်ႉႁိုဝ်လႃႇ ပူႇဢမၢတ်ႈ။ ဢေႃႈ မႄႈထဝ်ႈၶႃႈ၊ ငႃးမႄႈထဝ်ႈၶႃႈဢဝ်သၢမ်ၵမ်ၼႆႉ မီးၵႃႈၼႆႉၼႆၼႆႉ ၸွၵ်းဝႆႉလီလီ ၶိုၼ်းယိုၼ်ႈပၼ်မႄႈထဝ်ႈၶိုၼ်း။ ပေႃးပၼ်ၶိုၼ်းတႄႉ ဢမ်ႇၸႂ်ႈၽူႈလၵ်ႉယဝ်ႉၵမ်းၼႆႉ။ ၼႆႉမၼ်းၼႄပၼ်သင်ၼႆ ပေႃးဢဝ်ၶူဝ်းပိူၼ်ႈသေလႄႈ ၶိုၼ်းပၼ်ၶိုၼ်းၼႆႉ ပွင်ႇဝႃႈပဵၼ်ၵူၼ်းသိုဝ်ႈယူဝ်းယဝ်ႉ။ ၵူၼ်းဢၼ်ၵူႈငိုၼ်းပိူၼ်ႈ ၸိုၵ်းငိုၼ်းပိူၼ်ႈသေ ဢမ်ႇၶိုၼ်းပၼ်ၼၼ်ႉတႄႉ သိုဝ်ႈယူဝ်းဢမ်ႇသိုဝ်ႈယူဝ်းတႄႉ ႁဝ်းဢမ်ႇႁူႉၼၼ်ႉတႄႉ။ ပေႃးဢဝ်သေၶိုၼ်းပၼ်ၶိုၼ်းတႄႉ ပွင်ႇဝႃႈ ႁဝ်းမီးၵုင်ႇမုၼ်သိုဝ်ႈယူဝ်း၊ ပေႃးဢမ်ႇပၼ်ၶိုၼ်းၵေႃႈ ပွင်ႇဝႃႈ ၵုင်ႇမုၼ်သိုဝ်ႈယူဝ်းၼၼ်ႉ ၵူၼ်းၵေႃႉၼၼ်ႉဢမ်ႇမီးယဝ်ႉ။ ၼႆၶႃႈၶိုၼ်းပၼ်ယဝ်ႉၶႃႈ။ ႁဵတ်းသင်မႃးသမ်ႉႁဵတ်းၸိူင်ႉၼႆလႃႇ။ ပိူၼ်ႈႁမ်းပၼ်ၼႃႈၽၢၵ်ႇမႂ်းပေႃးသူတ်ႇမေႃး။ ဢေႃႈတီႈၶႃႈ၊ ၵွပ်ႈပိူဝ်ႈၶႃႈၶႂ်ႈႁူႉတၢင်းႁူႉဢၼ်ၼိုင်ႈလႄႈ ၵႃႈလႆႈၸုၼ်ႉတူၺ်းၶႃႈယဝ်ႉၸဝ်ႈ။ မီးလွင်ႈၸိူင်ႉႁိုဝ် ထိုင်တီႈမႂ်းပူႇဢမၢတ်ႈ လႆႈၸုၼ်ႉတူၺ်းၸိူင်ႉၼႆၼေႃႈ။ တီႈၶႃႈ ၶႃႈႁဝ်းၼႆႉ ပဵၼ်ၽူႈၵိူဝ်းယမ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေ ဢႃႇယုၵေႃႈယႂ်ႇ ပိူၼ်ႈၼပ်ႉယမ်ဢႃႇယုၶႃႈႁိုဝ်။ ဢမ်ႇၼၼ်ၵေႃႈ ၶႃႈၼႆႉမီးငိုၼ်းမီးၶမ်းၼမ် ပိူၼ်ႈၼပ်ႉယမ်ငိုၼ်းၶမ်းၶႃႈႁိုဝ်။ ဢမ်ႇၼၼ် ၶႃႈၼႆႉမီးပိင်ႇၺႃႇယႂ်ႇၼမ် ပိူၼ်ႈၼပ်ႉယမ်ပိင်ႇၺႃႇၶႃႈႁိုဝ်။ ဢမ်ႇၼၼ်ၵေႃႈ ၶႃႈၼႆႉ ယူႇၸွမ်းသိၼ်ၵိၼ်ၸွမ်းထမ်းလႄႈ ပိူၼ်ႈၼပ်ႉယမ်သိၼ်ထမ်းၶႃႈႁိုဝ်။ ၶႃႈၶႂ်ႈႁူႉဢၼ်ၼႆႉလႄႈ ၶႃႈၸုၼ်ႉႁဵတ်းတူၺ်းၶႃႈဢေႃႈ။ မိူဝ်ႈၼႆႉတႄႉ ၶႃႈလႆႈႁူႉလီလီၶႃႈယဝ်ႉ။ ဢၼ်ပိူၼ်ႈၼပ်ႉယမ်ၶႃႈၼႆႉ ပိူၼ်ႈၼပ်ႉယမ်သိၼ်ၶႃႈဢေႃႈ။ တူၺ်းၶႃႈလႄႈ ၶႃႈလၵ်ႉၼႆႉၼႆ ငိုၼ်းၶမ်းၶႃႈၼႆႉၵေႃႈဢမ်ႇယွမ်း၊ ၸၼ်ႉၶုၼ်ယႃႇထူးၶႃႈၵေႃႈဢမ်ႇယွမ်း၊ ၶူဝ်းၶွင်ၶႃႈၵေႃႈဢမ်ႇယွမ်း၊ ဢမ်ႇယွမ်းသင်သေမဵဝ်း။ ဢၼ်ၶႃႈလၵ်ႉၼႆႉ သိၼ်ၶႃႈၵူၺ်းဢိူဝ်ႈယွမ်းၵႂႃႇ။ သိၼ်ၶႃႈယွမ်းလႄႈ ပိူၼ်ႈဢမ်ႇၼပ်ႉယမ်လႄႈ ပိူၼ်ႈပေႃးသၵ်ႉပၼ်ၶႃႈ ႁူဝ်ၶႃႈပေႃးသုတ်ႇၶႃႈၼႃႇ။ ၵမ်းၼႆႉလႄႈ ၶႃႈႁူႉယဝ်ႉ သိၼ်သီႇလၼႆႉ ၵျႃႉတွၼ်းလိူဝ်သေပိင်ႇၺႃႇ ၵျႃႉတွၼ်းလိူဝ်သေယႃႇထူးဢိူဝ်ႈ။ ၸင်ႇဝႃႈ ဢေႃႈ တၢင်ႇႁူဝ်တီႈၶႃႈၼေႃႈၸဝ်ႈ၊ ၵွပ်ႈပိူဝ်ႈသိၼ်သီႇလၼႆႉ မၼ်းမီးၵုင်ႇမုၼ်ယႂ်ႇလႄႈ ၶႃႈႁဝ်းႁႂ်ႈလႆႈယွၼ်းႁဵတ်းၸဝ်ႈသိၼ်ထမ်းသေၵမ်းတီႈၶႃႈ။ ၼေႃႇလွင်းၽြႃးပဵၼ်ၸဝ်ႈ ယွၼ်းဢၶႂၢင်ႉဢၼုၺၢတ်ႈတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေ ၵႂႃႇႁဵတ်းရသေႉရႁၢၼ်းတေႃႇၸူဝ်ႈဢၼ်ဝႃႈၼႆ။ ၶဝ်ၸဝ်ႈႁၵ်ႉပႅင်းသိၼ်သီႇလ။ သိၼ်သီႇလၼႆႉ ၽႂ်မီးၵေႃႈမၼ်းၶႅမ်ႉ။ ၸင်ႇဝႃႈ ဢေႃႈ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသူးသၢၼ်တေႃႇထဝ်ႈ။ ၵူၼ်းၵေႃႉလႂ်ၽႂ်ၵေႃႈယဝ်ႉ ပေႃးမီးသီႇလသိၼ်ထမ်းၼႆ တေႃႇပေႃးထဝ်ႈၼႆႉ တိုၼ်းၵျႃႉ တိုၼ်းႁၢင်ႈလီတႃႇသေႇယဝ်ႉ။ ၵူၼ်းႁဝ်းပိူင်လူင်မၼ်း ၼၢင်းယိင်းၶဝ်ၼႆႉ ၶဝ်လႆႈၸႂ်မွၵ်ႇ။ ပေႃးၶဝ်ၶဝ်ႈၵႂႃႇတီႈၼႂ်းသူၼ်မွၵ်ႇသူၼ်သိူဝ်းၼႆ ႁၼ်ပိူၼ်ႈတႅမ်ႈလိၵ်ႈသေပႃႉဝႆႉ ပၢၼ်မၶူးယႃႉ ဢမ်ႇလႆႈပိတ်းမွၵ်ႇၼႆ ၸဝ်ႈမၼ်းဢမ်ႇႁၼ်ၼေႃႈ။ မၢင်ၵေႃႉၼႆႉ မိုဝ်းဝႆးၼႃႇၼႃႇ ပေႃးတၼ်းပိတ်းမႃး ယူႇဝႆႉတီႈၼိူဝ်ႁူဝ်ၶဝ်ယဝ်ႉ။ ၸင်ႇဝႃႈ ၼၢင်းယိင်းၼႆႉ ၵဵၵ်ႈမွၵ်ႇ၊ ၵူၼ်းၸၢႆးၼႆႉသမ်ႉ ၵဵၵ်ႈႁွၵ်ႇ။ ႁဵတ်းသင်လႄႈဝႃႈၼၼ် ၵူၼ်းၸၢႆးမိူဝ်ႈၵွၼ်ႇၵွၼ်ႇၼႆႉ ပိူၼ်ႈလႆႈၽိုၵ်းသိုၵ်းၼႃႇ၊ လႆႈၽိုၵ်းလၢႆးမိုဝ်းဢွၼ်တၢင်း လၢႆးတိၼ်ယဝ်ႉလၢႆးၶွၼ်ႉ၊ လၢႆးၶွၼ်ႉယဝ်ႉလၢႆးလႅဝ်း၊ လၢႆးလႅဝ်းယဝ်ႉ ၸင်ႇမႃးလၢႆးႁွၵ်ႇ။ လၢႆးႁွၵ်ႇၼႆႉ မၼ်းပဵၼ်ၵူၼ်းၵတ်ႉၶႅၼ်ႇဝႆႉယဝ်ႉ။ ၵူၼ်းၸၢႆးၵဵၵ်ႈႁွၵ်ႇ ပေႃးၶဝ်မီးႁွၵ်ႇၼႆ ၶဝ်ႁႂ်ႈၵုင်ႇမုၼ် ၵူၼ်းၸၢႆးၵူႈပွၵ်ႈပွၵ်ႈ။ ၼၢင်းယိင်းၵဵၵ်ႈမွၵ်ႇ ဢၼ်ဝႃႈၼၼ်ႉ ၼၢင်းယိင်းၼႆႉ ႁဵတ်းသင်ၶဝ်ၵဵၵ်ႈမွၵ်ႇၼႆ မွၵ်ႇၼႆႉမၼ်းၸၼ်ၸႂ်ပိူၼ်ႈ။ ပေႃးဝႃႈမႃးပၵ်းၼႆၵေႃႈ ႁဵတ်းႁႂ်ႈၵူၼ်းႁဝ်းႁၢင်ႈလီ ပိူၼ်ႈသူၼ်ၸႂ် ပိူၼ်ႈၶဝ်ႈၸႂ်မႃး။ ၸင်ႇဝႃႈ ၼၢင်းယိင်းဢွၼ်ႇၵေႃႈယဝ်ႉ ၼၢင်းယိင်းလူင်ၵေႃႈယဝ်ႉ တေႃႇထိုင်ၼၢင်းယိင်းထဝ်ႈ ပေႃးမႃးပၵ်းမွၵ်ႇၼႆ ၶဝ်ၶႂ်ႈႁၢင်ႈလီလႄႈ ၸင်ႇပၵ်းမွၵ်ႇ။ ၵူၺ်းၵႃႈဝႃႈ မွၵ်ႇၼႆႉ ၵူႈၵေႃႉၵူႈပၵ်း မၼ်းဢမ်ႇႁၢင်ႈလီ။ သင်ဝႃႈၵူၼ်းၸၢႆးပၵ်းမွၵ်ႇၼႆ မၼ်းဢမ်ႇလီတူၺ်း မၼ်းဢမ်ႇလႅပ်ႈ ပိူၼ်ႈတေဝႃႈမၼ်းဢၢႆႁႅင်ႈယူႇၼႆ မၼ်းဢမ်ႇႁၢင်ႈလီ။ ၵမ်းၼႆႉ ဢၼ်ပဵၼ်ၸဝ်ႈၶၢဝ်ၶဝ်ပၵ်းမွၵ်ႇၼႆၵေႃႈ ဢမ်ႇႁၢင်ႈလီ၊ ၶူၼ်ႁူဝ်ၵေႃႈဢမ်ႇမီး၊ လီၵေႃႈဢမ်ႇလီတူၺ်း၊ မုၼ်ၸဝ်ႈမုၼ်သၢင်ႇပၵ်းမွၵ်ႇၵေႃႈ ဢမ်ႇႁၢင်ႈလီ။ ၵူၺ်းၵႃႈဝႃႈ မွၵ်ႇဢၼ်ၽႂ်ပၵ်းၵေႃႈ တိုၼ်းႁၢင်ႈလီၼႆႉ မီးဝႆႉမွၵ်ႇမဵဝ်းၼိုင်ႈၵူၺ်း။ မွၵ်ႇဢၼ်ၼၼ်ႉ ပဵၼ်မွၵ်ႇသင်လႃႇ ပေႃးၼႆၸိုင် ပီႈၼွင်ႉႁဝ်းၶဝ် ဢွၼ်ၵၼ်တွင်းဝႆႉၵိုမ်းၵိုမ်း ပဵၼ်မွၵ်ႇသီႇလ။ မွၵ်ႇသီႇလၼႆႉ ၵူၼ်းဢွၼ်ႇပၵ်းၵေႃႈႁၢင်ႈလီ၊ ၵူၼ်းယႂ်ႇပၵ်းၵေႃႈႁၢင်ႈလီ။ တူၺ်းလႃႈ လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇယိင်း လုၵ်ႈဢွၼ်ႇလဵၵ်ႉလဵၵ်ႉၼွႆႉၼွႆႉ ၼႂ်းဝၢၼ်ႈၼႂ်းသႃႇ ၵႂႃႇၵမ်သိၼ်ၼွၼ်းၵျွင်း ၸွမ်းပူႇၶဝ်ၼၢႆးၶဝ် ၸွမ်းပေႃႈမႄႈပီႈၼွင်ႉၶဝ် ဢွၼ်ႇၸၢႆးဢွၼ်ႇၵေႃႉၼၼ်ႉ ဢွၼ်ႇယိင်းဢွၼ်ႇၵေႃႉၼၼ်ႉ ဢလူဝ်း ၵူၼ်းလီၵျႃႉ ဝႃႈငၢႆႈၵျႃႉ မၼ်းပၵ်းမွၵ်ႇသီႇလလႄႈ ပိူၼ်ႈဢွၼ်ၵၼ်ယွင်ႈမၼ်းဢေႃႈ။ ပူႇသိၼ်ဢွၼ်ႇၼၼ်ႉ ၼၢႆးသိၼ်ဢွၼ်ႇၼၼ်ႉဢေႃႈ မၢဝ်ႇဢွၼ်ႇသၢဝ်ဢွၼ်ႇၵေႃႈယဝ်ႉ ၵႂႃႇၵမ်သိၼ်ၼွၼ်းၵျွင်းႁၢင်ႈလီဢေႃႈ။ ပၵ်းမွၵ်ႇသီႇလၼႆႉ ၵူၼ်းထဝ်ႈပၵ်းၵေႃႈႁၢင်ႈလီ ၵူၼ်းၶၢဝ်ႇပၵ်းၵေႃႈႁၢင်ႈလီ ၵူၼ်းၸၢႆးပၵ်းၵေႃႈႁၢင်ႈလီ ပေႃႈႁိူၼ်းၼုမ်ႇမႄႈႁိူၼ်းၼုမ်ႇပၵ်းၵေႃႈႁၢင်ႈလီ ဢမ်ႇထဝ်ႈၵေႃႈယဝ်ႉ ပေႃးဝႃႈၵႂႃႇၵမ်သိၼ်ၼွၼ်းၵျွင်းၼႆႉ တိုၼ်းႁၢင်ႈလီၵူႈၵေႃႉယဝ်ႉ။ မွၵ်ႇသီႇလၼႆႉ ၵူၼ်းၸၢႆးပၵ်းၵေႃႈႁၢင်ႈလီ၊ မွၵ်ႇသီႇလၼႆႉ မုၼ်ၸဝ်ႈမုၼ်ၸၢင်းပၵ်းၵေႃႈ ၶႅၼ်းႁၢင်ႈလီယဝ်ႉ။ မုၼ်ၸဝ်ႈမုၼ်ၸၢင်းၶဝ်ၼႆႉ မီးမွၵ်ႇ 227 လူင်ၵွၼ်ႇဢေႃႈ။ ၵုင်ႇၵုၼ်းမုၼ်ငဝ်းသင်ႇၶႃႇ ဢၼ်ဝႃႈၼၼ်ႉ မၼ်းတွၼ်းပူၼ်ႉပိူၼ်ႈၼႆ ၶဝ်ၸဝ်ႈပၵ်းမွၵ်ႇၼမ်ဢေႃႈ။ မွၵ်ႇၼႆႉ မၼ်းဢမ်ႇႁၼ်သီမၼ်း မၼ်းပဵၼ်မွၵ်ႇသီႇလသိၼ်ထမ်း။ ၵွပ်ႈၼၼ်လႄႈ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသူးသၢၼ်တေႃႇထဝ်ႈ ဢၼ်ၵျႃႉတေႃႇပေႃးထဝ်ႈၼႆႉ ပဵၼ်သီႇလသိၼ်ထမ်းႁဝ်းယဝ်ႉ။ ဢူႈမုၼ်သီႇလသိၼ်ထမ်းၼႆႉ မီးတင်းယႂ်ႇတင်းၼမ်။ သိၼ်ႁဝ်းၼႆႉ လူဝ်ႇႁဵတ်းႁႂ်ႈမၼ်းသႂ်။ ပေႃးမီးသီႇလသိၼ်ထမ်းၼႆႉ ဢွၼ်ႁွတ်ႈထိုင်သုၵတိ မိူင်းၵူၼ်းလီမိူင်းၽီမျႃး။ ပေႃးမီးသီႇလသိၼ်ထမ်းၼႆၵေႃႈ ၶူဝ်းၶွင်ႁဝ်းၼႆႉ ဢမ်ႇလႆႈၵွတ်ႇၽၢၼ်ၸိူင်ႉပိူၼ်ႈ တဵမ်ထူၼ်ႈၵူႈလွင်ႈယဝ်ႉဝႃႈ။ ပေႃးမီးသီႇလသိၼ်ထမ်းၼႆႉ မၼ်းၵႆႇၶူဝ်မႄးတၢင်းပၼ် တႃႇႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၵွၼ်ႇ။ ၵွပ်ႈပိူဝ်ႈၼႆလႄႈ သီႇလသိၼ်ထမ်းၼႆႉ ႁဵတ်းႁႂ်ႈၸိုၼ်ႈသႂ်ၽႂ်မၼ်းသေၵမ်း။ ၸင်ႇဝႃႈ သိၼ်ထမ်းသီႇလ တိုဝ်းၵမ်တႃႉ ၵျႃႉသူးသၢၼ်တေႃႇထဝ်ႈၼႆ ဢွၼ်ၵၼ်တွင်းဝႆႉၵိုမ်းၵိုမ်း ယႃႇပေလူင်လိုမ်းၵူႈၵေႃႉသေၵမ်း။ ထမ်းႁူဝ်ၼႆႉတႄႉ တႅမ်ႈဢွၵ်ႇတီႈၼႂ်း ၸဝ်ႈၶူးသုၶမ်းတၢင်ႉယၢၼ်းႁဝ်းၶႃႈ မႅတ်ႉတႃႇဝႆႉၼၼ်ႉၶႃႈဢေႃႈ။ သင်ဝႃႈၶႂ်ႈထွမ်ႇၼႂ်းလိၵ်ႈလူင်လင်ႇၵႃႇ ပေႃးၼႆၸိုင် ၶဝ်ႈထွမ်ႇလႆႈတီႈၼႂ်းလိၵ်ႈလူင်လင်ႇၵႃႇ တြႃးသီႇယိူင်ႈ ႁႂ်ႈႁၢင်ႈၶိုင်ႈတွၼ်ႈၵၼ်ၶၼ်ႈၼိုင်ႈတႃႉ။ ၵမ်းလိုၼ်း ယွၼ်းသူးႁႂ်ႈပီႈၼွင်ႉၶဝ် ႁႂ်ႈမေႃယူႇၸွမ်းသိၼ်ၵိၼ်ၸွမ်းထမ်း မီးၶမ်းမီးငိုၼ်း ၵိုၵ်းပိုၼ်းႁၢင်ႈလီၵႂႃႇၵူႈၵေႃႉ သေၵမ်းလူၺ်ႈတႃႉ။